တီႈၶႃႈၶဝ်ယူႇၼႆႉ မၼ်းတေၸမ်ပၢင်ႇလၢႆႇ ပေႇၸႂ်ၶႃႈ။ ၵေႃႈၽွင်းယၢမ်းၵၢင်ဝၼ်း တေတူၵ်းၸိူင်ႉၼႆမႃးတူၺ်းၼိုင်ႈ ၶႅၼ်းႁၢင်ႈလီပေႇၸႂ်ၶႃႈၼႃႇ။ ၼႆႉၵေႃႈတေပဵၼ်တၢင်းမိူင်းထႆးၶႃႈၼေႃႈ၊ တေပဵၼ်တၢင်းၽူးၵဵတ်ႇ မီးၾႆးယၢမ်ႈထိုင်ပၢင်ႇလၢႆႇၽွင်ႈၶႃႈၼေႃႈ။ ယဝ်ႉၵေႃႈပဵၼ်တီႈလႂ်ၼႆ သႃမၢတ်ႈၶွမ်းမႅၼ်ႉလၢတ်ႈၵၼ်လႆႈၶႃႈ။ ၸႂ်သင်ၵေႃႈၶႃႈၼႃႇ ယွၼ်ႉပိူဝ်ႈပၢင်ႇလၢႆႇတီႈၼိုင်ႈလႄႈတီႈၼိုင်ႈ မၼ်းဢမ်ႇမိူၼ်ၵၼ်ဢေႃႈ။ တေၵႂႃႇလႄႇတီႈဢၼ်ပီႈၼွင်ႉၵေႃႈ ၶေႃၶွမ်းမႅၼ်ႉမႃးၶႃႈၼႃႇ။ ၶႃႈမႃးတူၺ်းပၢင်ႇလၢႆႇတီႈၼႆႈ တီႈၽူးၵဵတ်ႇၶႃႈၼေႃႈ ဝႃႈမၼ်းပဵၼ်ၸိူင်ႉၽွင်ႈၼႆၶႃႈ။ ဢူဝ်ႈ ႁၢင်ႈလီပေႇၸႂ်။ ပဵၼ်ၽူႈယိင်းၵေႃႈ သႂ်ႇပွတ်းပွတ်း သႂ်ႇပီႇၵီႇၼီႇ ၸိူင်ႉၼႆၶႃႈၼေႃႈ။ ပဵၼ်ၽူႈၸၢႆးၵေႃႈ ၶျူဝ်းသိၵ်ႉပႅၵ်ႉ ၼႃႈဢူၵ်း ၵေႃႈႁၼ်ပၢင်ႇလၢႆႇၼႆ ၸႂ်သိူဝ်းပေႇၸႂ်။ ပေႃးပဵၼ်သုၼ်ႇတူဝ်ၶႃႈ ပီႈၼွင်ႉၵေႃႈ ၶေႃႁႂ်ႈပဵၼ်ၸိူင်ႉၽွင်ႈၶႃႈ။ ပေႃးပဵၼ်ၵၢင်ဝၼ်းၵေႃႈ လႅတ်ႇတေမႆႈၼိုင်ႈဢိတ်း တႄႇဝႃႈ တူၺ်းထလေးၼႆႉ သမ်ႉပေႃးသွမ်ၸႂ် သိူဝ်းၸႂ်ၵျေႃႇပေႇၸႂ်ၶႃႈ။ ၽူးၵဵတ်ႇ တေဝႃႈပဵၼ်ၸင်ႇဝတ်ႇ တေဝႃႈပဵၼ်ဝဵင်းဢၼ်ၼိုင်ႈ ၼႂ်းမိူင်းထႆး တီႈဢၼ်ၸိုဝ်ႈသဵင်ယႂ်ႇလႄႈၼႆ တေမီးၵူၼ်းၼွၵ်ႈမိူင်းၶႃႈၼႃႇ၊ တေမီးၵူၼ်းလၢႆလၢႆၸၢဝ်းၶိူဝ်း မႃးလႄႇၼမ်ပေႇၸႂ်။ ယၢၵ်ႈတူၺ်းၵူၼ်းထႆး သမ်ႉပေႃးဢမ်ႇၶႂ်ႈႁၼ်ၶႃႈၼႃႇ။ မႃးတူၺ်းၶႃႈ မႃးတူၺ်းတၢင်းႁၢင်ႈလီ မိူဝ်ႈၽွင်းၵၢင်ဝၼ်းတေတူၵ်းၶႃႈၼႃႇ၊ ႁၢင်ႈလီလိူဝ်သေႁၢင်ႈလီ။ ၵေႃႈဢမ်ႇတမ်းၸႂ်ၶႃႈၼႃႇ၊ ၵူၼ်းတူၺ်းမၼ်း ဢၢတ်ႇၸႃႇတေလဝ်းလႄႈ ႁၢင်ႈလီလိူဝ်သေ ၵၢင်ဝၼ်းတေတူၵ်း ၸၢင်ႈပဵၼ်လႆႈ။ ၵၢၼ်ယွင်ႈပေႃးပဵၼ်တႃႇၼႃႈတႄႉ ယႃႇပေလိုမ်း တဵၵ်းသပ်ႉသၶရၢႆႉ တဵၵ်းတိတ်းတၢမ်း တဵၵ်းလၢႆႉပၼ်ၶႃႈၼႃႈ။ လႄႈ ၶွပ်ႈၸႂ်ၽူႈပၼ်ႁႅင်း ၵူႈၵေႃႉၵေႃႉတႄႉတႄႉၶႃႈ။ တီႈႁူင်းရီႇသွတ်ႉၼၼ်ႉၵေႃႈ တီႈလူင်းႁႅမ်းဢၼ်ၶႃႈၶဝ်ယူႇၼႆႉၼႆႉ မီးဢၢင်ႇဢၢပ်ႇၼမ်ႉၶႃႈၼႃႈ၊ တီႈပိူၼ်ႈလုၺ်းၼမ်ႉၸိူဝ်းၼႆႉ တေလႆႈဝႃႈ လုၺ်းၵျေႃႇပေႇၸႂ်ၶႃႈၼႃႈ၊ ၵတ်းယဵၼ်ၸႂ်ပေႇၸႂ်ၶႃႈ။ ပဵၼ်သုၼ်ႇတူဝ်ၶႃႈဝႃႈ မီးၶၢဝ်းယၢမ်းၸူဝ်ႈၵႅပ်ႉၵမ်းၼႆႉၼႆ လီဢွၵ်ႇလႄႇပၼ်ၶႃႈဢေႃႈ။ မီးၶၢဝ်းယၢမ်းၸူဝ်ႈၵႅပ်ႉၵမ်း ပေႃးပဵၼ်သုၼ်ႇတူဝ်ၶႃႈ လႆႈၸႂ်လႄႇၶႃႈဢေႃႈ။ ပေႃးဝႃႈမၼ်းပဵၼ်ၵၢၼ်လိုဝ်ႈႁိူဝ်ႉၸႂ်မဵဝ်းၼိုင်ႈ ဝႃႈၵူၼ်းႁဝ်းၵူႈၵေႃႉၵေႃႈ လႆႈၸႂ်လႄႇၵၼ်ၵူႈၵေႃႉၶႃႈၼေႃႈ။ တႄႇဝႃႈပၼ်ၶၢဝ်းယၢမ်း ႁၢမ်ႈပၼ်ၶၢဝ်းယၢမ်း သုၼ်ႇတူဝ်ၶႃႈတႄႉၵေႃႈ ဝူၼ်ႉဝႃႈၵိုင်ႇလီပၼ်ၶၢဝ်းယၢမ်းၶႃႈၼႃႈ။ ၶႃႈၶဝ်ယူႇၼႂ်းၼႆႉ ၸမ်ဝတ်ႉပေႇၸႂ်ၶႃႈ။ တေပဵၼ်ၵၢတ်ႇၵၢင်ၶမ်ႈၶႃႈ တႄႇဝႃႈမီးၸေးပေႇၸႂ်ၶႃႈၼႃႈ။ ၸေးဝႃႈၸေး ၵႃႈၶၼ်တေၵႃႈၼိုင်ႈဢိတ်း ယွၼ်ႉပိူဝ်ႈဝႃႈ တေၶၢႆတေႃႇၵူၼ်းၼွၵ်ႈမိူင်း ၸိူဝ်းၸိူဝ်းၼႆႉၶႃႈၼႃႈ။ ပေႃးဝႃႈၵႂႃႇသိုဝ်ႉၼႆတႄႉ တင်းသင်ႇဢဝ်ၼႂ်းတိၵ်ႉတွၵ်ႉ ၸိူဝ်းၸိူဝ်းၼႆႉ တင်းတေထုၵ်ႇၶႃႈ။ ပဵၼ်မၢင်မဵဝ်းၶႃႈၼႃႈ။ သင်ဝႃႈမၼ်းမီးၼႂ်းတိၵ်ႉတွၵ်ႉ ၸိူဝ်းၼၼ်ႉၼႆ သုၼ်ႇတူဝ်ၶႃႈ တေလႆႈၸႂ်သိုဝ်ႉၽၢၼ်ႇဢွၼ်ႊလၢႆႊၶႃႈၼႃႈ။ ယွၼ်ႉပိူဝ်ႈသင်ၼႆ ႁဝ်းတေလိူၵ်ႈလႆႈလၢႆမဵဝ်း ၸိူဝ်းၼႆႉ ယဝ်ႉၵေႃႈ ႁဝ်းဢမ်ႇလႆႈသဵင်ႈၶၢဝ်းယၢမ်း တွၼ်ႈတႃႇတေၵႂႃႇၵႂႃႇမႃးမႃး ၸိူဝ်းၼႆႉၶႃႈၼႃႈ။ ပီႈၼွင်ႉၵေႃႉၶဝ် လူဝ်ႇဝူၼ်ႉၸိူင်ႉၼင်ႇႁိုဝ်ၽွင်ႈၶႃႈ။ ၵေႃႈတေၶိုၼ်းမိူဝ်းႁိူၼ်းၼႃႈၶႃႈၼႃႈ။ ၸင်ႇလႆႈၶိုၼ်းထူပ်းၵၼ် ဝီႇတီႇဢူဝ်ႇႁူဝ်ၼႃႈ။ ယႃႇပေလိုမ်း တဵၵ်းတိတ်းတၢမ်း သပ်ႉသၶရၢႆႉ ပၼ်ၶႃႈၼႃႈ။ မႂ်ႇသုင်တင်းသဵင်ႈၶႃႈ။ ပၢႆႉပၢႆး။